ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 15 ၼႂ်းဝၼ်းထီႉ 15 6 လိူၼ် ပီ 2025 ၼႆၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ လိူၼ်လႅင်းမိူင်းယႂ် မႃးတေႃႉတႆႇၵၼ်ၼႄ ပီႈၼွင်ႉၵေႃႈ ၵႂႃႇဢိတ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ် ပဵၼ်ၸိူင်ႉႁိုဝ်ၼႆ ပႆထွမ်ႇဢိတ်းၼိုင်ႈၶႃႈၼႃႈ။ မႃးထွမ်ႇၵႂႃႇၸွမ်းၵၼ်ၶႃႈၼႃႈ။ တေဝႃႈၸိူင်ႉႁိုဝ် မီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းၵေႃႈ တေမႃးၽတ်းၶေႃႈၼႄ။ တေမႃးၽတ်းၶေႃႈၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ လွင်ႈတၢင်းသိုၵ်းၶူဝ်းၶဵဝ် ထႅင်ႈယဝ်ႉၼႆၶႃႈၼႃႈ။ ဢမ်ႇပေႃးၶႂ်ႈလၢတ်ႈၼႆၶႃႈ။ လွင်ႈသိုၵ်းၶူဝ်းၶဵဝ် ထႅင်ႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လီၶႂ်ႈၶူဝ်ၵေႃႈ မီးၼႆၶႃႈၼေႃႈ။ ၸိူင်ႉၼၼ်ၸိူင်ႉၼႆၵေႃႈ ယႃႇပေဝႃႈ ၶၢဝ်ႇၸၢႆးဝၼ်းသေဢဝ်ၵၼ်ၼေႃႈ။ ႁဝ်းမႃးထွမ်ႇၵႂႃႇၸွမ်းၵၼ်ၵွၼ်ႇ။ ဢၼ်ၼႆႉၵေႃႈ လိူၼ်လႅင်းမိူင်းယႂ်ၼႆၵေႃႈၼေႃႈ ၵေႃႈပိုၼ်ၽႄႈ ၸၢႆးႁၢၼ်ၶိူဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵဵပ်းတေႃႉတႆႇၶႆႈၼႄ ပီႈၼွင်ႉၶဝ် ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လီၶႂ်ႈၶူဝ်ၵေႃႈ မီးၶႃႈၼႃႈ ပီႈၼွင်ႉၶဝ်။ သၢႆငႃးသိုၵ်း SSPP ၼႆၶႃႈၼေႃႈ။ သၢႆငႃးသိုၵ်း SSPP ၶူဝ်းၶဵဝ် ဝၢၼ်ႈႁႆး လၵ်ႉၵႅတ်ႉသၢႆၾႆးၾႃႉ ပွတ်းတွၼ်ႈသီႇပေႃႉ လႄႈ ပွတ်းတွၼ်ႈၼမ်ႉတူႈ ၼႃႈမိူင်းပွတ်းႁွင်ႇ ၶၢႆၵိၼ်။ မၼ်းတိုၵ်းမွၵ်ႈၼၼ်ႉၼေႃႈၶႃႈ ဝႃႈၼႆ ၸႂ်ႈၵႃႈၼၼ်ႉၵေႃႈယဝ်ႉၼေႃႈ။ ၶၢႆၵိၼ် ၽိုၼ်လိၵ်ႈ လိူၼ်လႅင်းမိူင်းယႂ် ဝၼ်းထီႉ 14 6 လိူၼ် ပီ 2025 ပီ 2025 ပွတ်းတွၼ်ႈသီႇပေႃႉ မၢင်တီႈ လႄႈ ပွတ်းတွၼ်ႈၼမ်ႉတူႈ မၢင်တီႈ မၢင်ဝၢၼ်ႈၼႆႉ လႆႈၾႆးၾႃႉလႅင်းဝႆႉ 24 ၸူဝ်ႈမူင်းဝႆႉ မိူၼ်ၵဝ်ႇယဝ်ႉ။ လိူဝ်သေၼၼ်ႉ ပွတ်းဝၢၼ်ႈၸၢမ် မိူင်းမူႉ ပၢင်လူင် ၼမ်ႉတူႈ ၸိူဝ်းၼၼ်ႉၵေႃႈ လႅင်းၾူၼ်းမၢႆတႄႉ ဢေႃႇတီႇတူႇ ၵေႃႈလႆႈပႃးထႅင်ႈ မိူၼ်ၵဝ်ႇလီယဝ်ႉ ဝႃႈၼႆ။ ဝၢႆးသေ သိုၵ်းလွႆ TNLA ၶဝ် ႁေႃႈလိုပ်ႈသိုၵ်းမၢၼ်ႈယဝ်ႉသေ သိုၵ်းလွႆၶဝ် ၶိုၼ်းမႄးၶွတ်ႇၽွတ်ႈ ပိူင်ဝၢၼ်ႈမူႇ ပိူင်ဝၢၼ်ႈ ပိူင်မိူင်းမႂ်ႇ ႁင်းၶဝ်ထႅင်ႈသေ ဢမ်ႇၵႃး ယင်းႁဵတ်းပၼ် ၼမ်ႉတႃႇၵိၼ်တႃႇၸႂ်ႉလႄႈ ပၼ်ပႃးၾႆးၾႃႉထႅင်ႈသေ လူးၵွၼ်ႇၼႆယူႇယဝ်ႉ။ ယဝ်ႉၵေႃႈ ဝၢႆးသေ သိုၵ်းလွႆ TNLA ၶွတ်ႇၽွတ်ႈ ပိူင်ဝၢၼ်ႈပိူင်မိူင်းယဝ်ႉၼၼ်ႉ မိူၼ်ၼင်ႇ ဝၢၼ်ႈတေႃႇ ဝၢၼ်ႈတႃႈတေႉ ဝၢၼ်ႈၵုၼ် ၸၢင်ႉလဵၵ်း ဝၢၼ်ႈသူၼ်လူင် ဝၢၼ်ႈတႃႈၽႃလၢႆး သီႇပေႃႉ ၵျွၵ်ႉမႄး ၸိူဝ်းပဵၼ်ၽၢႆႇတူၵ်းၼမ်ႉတူႈၼႆႉ သိုၵ်းလွႆ TNLA ၶဝ် ၸၼ်သႂ်ႇၼႂ်းၸႄႈဝဵင်းၼမ်ႉတူႈ မူတ်းယဝ်ႉသေ ပၼ်ၾႆးၾႃႉၸွမ်းလႄႈ ပုၵ်းလၵ်း တုင်းၸွမ်ပိဝ်ပလွင်ႇမႃး ပႃးထႅင်ႈ ပႃးထႅင်ႈၼႆယူႇယဝ်ႉ။ ယွၼ်ႉပိူဝ်ႈမၢင်တီႈမၢင်ဝၢၼ်ႈ ႁၼ်ၾႆးၾႃႉလႅင်းယဝ်ႉလႄႈ ၵူၼ်းမိူင်းၵမ်ႈၽွင်ႈ ၸင်ႇၵႂႃႇယွၼ်းၾႆးၾႃႉ တီႈလုမ်းသိုၵ်းလွႆ TNLA ၶဝ်လႄႈ သိုၵ်းလွႆၶဝ်ၸင်ႇလၢတ်ႈဝႃႈ တေလႆႈပႂ်ႉထႅင်ႈၵွၼ်ႇ သင်ၶႂ်ႈလႆႈၼႆ ၾႆးၾႃႉ ႁဝ်းမီးပုၼ်ႈၽွၼ်း တႃႇတေႁဵတ်းသၢင်ႈလႄႈ ပူၵ်းပွင်ပၼ် လွင်ႈယူႇလွင်ႈၵိၼ်ၵူၼ်းမိူင်းယူႇၼႆယဝ်ႉ။ သိုၵ်းလွႆၶဝ်လၢတ်ႈ ယၢမ်းလဵဝ် ဢၼ်ႁဝ်းပႆႇၸၢင်ႈပၼ်ၾႆးၾႃႉ မၢင်တီႈၸိူဝ်းၼၼ်ႉ ယွၼ်ႉသိုၵ်းဝၢၼ်ႈႁႆး SSPP ၶူဝ်းၶဵဝ် လၵ်ႉၵႅတ်းဢဝ်သၢႆၾႆးၾႃႉ ၵႂႃႇၶၢႆပႅတ်ႈ ၵႂႃႇၶၢႆၵိၼ်ပႅတ်ႈၵမ်ႈၽွင်ႈလႄႈ သင်ဝႃႈႁဝ်းပႆႇၸၢင်ႈပၼ်ၾႆးၾႃႉလႆႈ တေႃႇထိုင်ယၢမ်းလဵဝ်ၼႆယူႇယဝ်ႉ။ သိုၵ်းလွႆ TNLA ၶဝ်ဝႃႈ။ သိုၵ်းလွႆ TNLA ၶဝ်လၢတ်ႈထႅင်ႈဝႃႈ ၽွင်းယၢမ်းႁဝ်းႁႅၼ်းသိုၵ်း လေႃႇတိုၵ်းသိုၵ်းမၢၼ်ႈယူႇ မိူဝ်ႈယၢမ်းၼၼ်ႉ သိုၵ်းၶူဝ်းၶဵဝ် ဝၢၼ်ႈႁႆး SSPP သမ်ႉ ယူႇၽၢႆႇလင်သေ တိုၵ်းဢမ်ႇတိုၵ်း ယိုဝ်းဢမ်ႇယိုဝ်း သိုၵ်းမၢၼ်ႈသေဢမ်ႇၵႃး သမ်ႉယူႇၽၢႆႇလင် ပၢႆႈပၢင်တိုၵ်းသေ ႁႃလၵ်ႉၵႅတ်းသၢႆၾႆးၾႃႉ ၵႂႃႇၶၢႆၵိၼ်ပႅတ်ႈလႄႈ သင်ဝႃႈႁဝ်းတိုၵ်ႉၶတ်းၸႂ် ႁႃသၢႆၾႆးမႃးၵပ်းသိုပ်ႇပၼ်ၶိုၼ်း ၸိူဝ်းတီႈဢၼ်သိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ၵႅတ်းဢဝ်ၵႂႃႇၸိူဝ်းၼၼ်ႉ ၼႆယူႇယဝ်ႉ။ ဢူဝ်းႁူဝ်း မၼ်းတိုၵ်းမွၵ်ႈၼႆႉႁႃႉဝႃႈ သၢႆၾႆးၾႃႉၵေႃႈ ပေႃးလႆႈတတ်းဢဝ်ၵႂႃႇၶၢႆၵိၼ်ၼႆႉ ပေႃးဢမ်ႇၸၢင်ႈလၢတ်ႈဢဝ်တႄႉၵေႃႈၼေႃႈ တွင်ႈတၢင်းၸိူဝ်းၼႆႉၵေႃႈ ၶႃႈႁဝ်းၵေႃႈ ပေႃးဢမ်ႇၸၢင်ႈလၢတ်ႈတႄႉၵေႃႈၼေႃႈ မၼ်းတိုၵ်းတၢၼ်ႇၼၼ်ႉႁႃႉ မၼ်းဢမ်ႇမီးငိုၼ်းလဵင်ႉလုၵ်ႈၼွင်ႉတပႄးတၢၼ်ႇၼၼ်ႉႁႃႉၼႆ ၶႃႈႁဝ်းၵေႃႈၶႂ်ႈႁူႉယဝ်ႉၼႃႇ။ ၵဝ်ၶႃႈဢမ်ႇပႆႇယၢမ်ႈယိၼ်းၼႆႉ ပဵၼ်သိုၵ်းၼိုင်ႈၵေႃႉၼႆႉ ပဵၼ်သိုၵ်းၼိုင်ႈၸုမ်းၼႆႉ ပေႃးလႆႈၵႂႃႇႁႃလၵ်ႉၵႅတ်းဢဝ်သၢႆၾႆးၶၢႆၵိၼ် ဝႃႈလႃႈၵေႃႈ ၸပ်းယႃႈႁႃႉ ဢမ်ႇၼၼ် ၶိၼ်ႇယႃႈပႃႈထႃႉႁႅင်းၼႃႇႁႃႉ ဢမ်ႇၼၼ် မိူၼ်ၸိူင်ႉၼင်ႇ လုင်းႁၢင်ႈၵေႃႈ လုင်းမွင်ႇပီးၼႆႉႁႃႉ လုင်းဢွင်ႇပီးၼႆႉႁႃႉ မိူင်းမိတ်ႈၼၼ်ႉ ဢၼ်ပဵၼ်ၵူၼ်းလူင်သိုၵ်းဝၢၼ်ႈႁႆး ယိုဝ်းပိူၼ်ႈတၢႆတီႈမိူင်းမိတ်ႈ ဝၢၼ်ႈလုၵ်ႈလူင်ၼၼ်ႉၶႃႈၼေႃႈ။ ပဵၼ်ၸိူင်ႉၼၼ်ႁေ ၵႂႃႇႁႃလၵ်ႉၶူဝ်းၶွင်ပိူၼ်ႈၶႃႈႁႃႉတေႃႈ ဢၼ်ၼၼ်ႉၶႃႈၼႃႇၼႆႉ။ ယဝ်ႉၵေႃႈ မၢင်တီႈမၢင်ဝၢၼ်ႈၼႆႉ ၵူၼ်းမိူင်း ၵူၼ်းဝၢၼ်ႈ ယင်းလႆႈႁၼ်သိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ပႃးတင်းၵွင်ႈသေ ၵၢၼ်းၶိုၼ်ႈလၵ်ႉၾႆး ၵၢၼ်းၶိုၼ်ႈလၵ်ႉၾႆးၾႃႉသေ မိူဝ်းၵႅတ်းဢဝ်သၢႆၾႆးၾႃႉ ၸိူဝ်းၼၼ်ႉၵေႃႈ မီးတင်းၼမ်ၼႆယူႇယဝ်ႉ။ ၵူၼ်းမိူင်းတႄႉ ႁၼ်ၵေႃႈႁၼ်လၢႆလၢႆၵူၺ်း ႁိုဝ်တေႁတ်းဝႃႈသင် လိူဝ်သေႁူႉဝႃႈ ဢေႃႈ သိုၵ်းၶူဝ်းၶဵဝ် SSPP ဝၢၼ်ႈႁႆးဢိူဝ်ႈ ၵေႃႉလၵ်ႉၵႅတ်းသၢႆၾႆးၾႃႉ ၵႂႃႇၶၢႆၵိၼ်ယူႇၼၼ်ႉ ၵူၼ်းဝၢၼ်ႈၵူၼ်းမိူင်း ဢၼ်ႁၼ်သိုၵ်းၶူဝ်းၶဵဝ် SSPP ဝၢၼ်ႈႁႆး လၵ်ႉၵႅတ်းသၢႆၾႆးၾႃႉၼၼ်ႉ ယႃႇဝႃႈတေႁတ်းလၢတ်ႈၼႄပိူၼ်ႈလႃႈ ယင်းၵူဝ်သိုၵ်းဝၢၼ်ႈႁႆး SSPP ၸွမ်းလမ်းဢဝ်တၢႆထႅင်ႈၵွၼ်ႇၼႆယူႇယဝ်ႉ။ ဢၼ်ၵူၼ်းမိူင်းႁၼ် ထၢင်ႇသႅင်ႇလႅင်းလီၼႃႇဝႃႈ ပဵၼ်သိုၵ်းၶူဝ်းၶဵဝ် SSPP ဝၢၼ်ႈႁႆး လၵ်ႉၵႅတ်းသၢႆၾႆးၾႃႉၼၼ်ႉတႄႉ တီႈႁိမ်းဝၢၼ်ႈပၢင်ၼိူဝ် ဢိူင်ႇတႃႈတေႇ ၸႄႈဝဵင်းသီႇပေႃႉၼၼ်ႉယဝ်ႉၶႃႈ။ ၶၢဝ်းယၢမ်းၵၢင်ၼႂ် 8 မူင်း ၸိူဝ်းၼႆႉယဝ်ႉ သိုၵ်းဝၢၼ်ႈႁႆး SSPP ၼုင်ႈၶူဝ်းၶဵဝ် မိၵ်ႈႁူဝ်သိူဝ်သေ ပႃးၵွင်ႈ ၸေႈမိုဝ်း မီးယူႇၼိူဝ်လၵ်းၾႆးၾႃႉၼၼ်ႉသေ ၵႅတ်းဢဝ်။ လိူဝ်ၼၼ်ႉ လၢႆတီႈလၢႆပွတ်းထႅင်ႈ ဢၼ်ၵူၼ်းမိူင်းဢမ်ႇႁၼ်ၸိူဝ်းၼၼ်ႉ သိုၵ်းဝၢၼ်ႈႁႆး SSPP ၶူဝ်းၶဵဝ် လၵ်ႉၵႅတ်းၵႂႃႇသၢႆၾႆးၾႃႉသေ ဢဝ်ၵႂႃႇၶၢႆၵိၼ်ပႅတ်ႈ လွင်ႈပိူင် ပဵၼ်ပိုၼ်ႉတီႈလႄႈ လွင်ႈသိုၵ်းဝၢၼ်ႈႁႆး SSPP ၶူဝ်းၶဵဝ် လၵ်ႉၵႅတ်းသၢႆၾႆးၼႆႉ ၽူႈၶၢၼ်ပၢၵ်ႇ ၽူႈလၢတ်ႈၶၢဝ်ႇ ၼႂ်းမုၵ်ႉၸုမ်းဝၢၼ်ႈႁႆး SSPP ဢၢႆႈလွႆၶေႃ ဢမ်ႇႁတ်းလၢတ်ႈပႃး မၼ်းၵူဝ်ၶေႃးမၼ်းၶၢတ်ႇယူဝ်ႉဝႃႈ ဢမ်ႇၼၼ် တိုၼ်းလပ်းႁူလပ်းတႃ ႁဵတ်းၵႅင်ႈဢမ်ႇႁူႉသေ ဢဝ်ႁၢႆလၢႆၵႂႃႇပႅတ်ႈယဝ်ႉႁိုဝ် ႁၢႆလၢႆၵႂႃႇပႅတ်ႈယဝ်ႉႁိုဝ် ၼႆၶႃႈဝႃႈၼေႃႈ။ ၶေႃႈလူပ်ႉလိုၼ်း ၼႂ်းၵႄႈၵၢင်သီႇပေႃႉ လႄႈ ၼမ်ႉတူႈ မၢင်တီႈမၢင်ဝၢၼ်ႈ တေၸၢင်ႈလႆႈၾႆးၾႃႉယဝ်ႉ။ သင်ဝႃႈ ၸုမ်းသိုၵ်းၶူဝ်းၶဵဝ် SSPP ဝၢၼ်ႈႁႆး ဢမ်ႇလၵ်ႉၵႅတ်းၵႂႃႇၶၢႆၵိၼ် မိူဝ်ႈၽွင်းယၢမ်းပၢင်တိုၵ်းလွႆလႄႈ သိုၵ်းမၢၼ်ႈတိုၵ်ႉပဵၼ်ပၢင်တိုၵ်းၵၼ်ၼၼ်ႉ ၾႆးၾႃႉပႆႇၸၢင်ႈလႆႈၵူႈတီႈၵူႈဝၢၼ်ႈ ယွၼ်ႉသိုၵ်းဝၢၼ်ႈႁႆး SSPP ၶူဝ်းၶဵဝ် လၵ်ႉၵႅတ်းဢဝ်သၢႆၾႆးမၼ်းၵႂႃႇ ၼမ်လူၼ်ႉပူၼ်ႉႁႅင်း ၵတ်းၵႃႈၵၢမ်ႇလီလႃႈ ၶဝ်ဢမ်ႇၸူဝ်းၵၼ်သေ မႃးထွၼ်လၵ်းသဝ်ၾႆးၵႂႃႇ မႃးထွၼ်လၵ်းသဝ်ၾႆးၵႂႃႇ သင်မၼ်းဢဝ်ငၢႆႈတႄႉ ၶႄႇတေပတ်ႉၵႂႃႇမူတ်းယဝ်ႉၵွၼ်ႇယူဝ်ႉ သိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ၼႆၶႃႈဝႃႈၼေႃႈ။ ဢူဝ်းႁူဝ်း မၼ်းမွၵ်ႈၼၼ်ႉႁႃႉဝႃႈ တၢင်းဢိုပ်းၵႂႃႇ ၼႂ်းသိုၵ်းၶူဝ်းၶဵဝ်ႁဝ်းၶႃႈၼႆႉၵေႃႈ ပေႃးဢမ်ႇၸၢင်ႈလၢတ်ႈတႄႉၵေႃႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸိူင်ႉႁိုဝ်လႄႈၼႆ ဢၼ်ပီႈၼွင်ႉၶဝ် တႅမ်ႈတၢင်ႇၶၢဝ်ႇမႃးၸိူဝ်းၼႆႉၼႆႉ မၼ်းပဵၼ်လွင်ႈတႄႉလၢႆလၢႆၶႃႈၼႃႇ၊ ပဵၼ်လွင်ႈတႄႉလၢႆလၢႆၶႃႈ။ ဢမ်ႇၸႂ်ႈလွင်ႈသင်လေႃႇ၊ ပေႃးဢမ်ႇၸႂ်ႈလွင်ႈတႄႉၼႆ မၼ်းၵေႃႈတေဢမ်ႇမီးလွင်ႈတေလီ၊ မၼ်းၵေႃႈဢမ်ႇမီးလွင်ႈဢၼ်ပဵၼ်ၶၢဝ်ႇပဵၼ်ငၢဝ်းၼၼ်ႉၶႃႈၼေႃႈ။ ဢၼ်ၶႃႈႁဝ်းလႆႈယိၼ်း သိုၵ်းဝႃႉၵေႃႉၼိုင်ႈ ဢၼ်ပဵၼ်လုၵ်ႈၸုမ်း 171 သိုၵ်းဝႃႉမိူင်းတူၼ်ၼၼ်ႉၶႃႈၼေႃႈ လၢတ်ႈမႃးဝႃႈ ၸုမ်းတႆးသူၼႆႉ ငိူဝ်ႈႁႅင်းၼႃႇၼႆဝႃႈ။ ၸႃႉဢၼ်ႁဝ်းပဵၼ်ဝႃႉၸၢဝ်းၶိူဝ်းဢွၼ်ႇၼႆႉၼႆဝႃႈ လႆႈယဵပ်ႇႁူဝ်ၸုမ်းသိုၵ်းသူဝႆႉၸုမ်းၼိုင်ႈယဝ်ႉ ဢမ်ႇႁတ်းတၵ်ႉသဵင် ႁဝ်းသင်ႇသင်ၵေႃႈ ၵႃႈလႆႈႁဵတ်းၸွမ်းၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈပွင်ႇဝႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ် ၸုမ်းသိုၵ်းဝႃႉ UWSA ၸုမ်း 171 ၼႆႉ မိူဝ်းၵုမ်းၵမ်ယဵပ်ႇႁူဝ်ဝႆႉ သိုၵ်းၶူဝ်းၶဵဝ် SSPP ဝၢၼ်ႈႁႆး တင်းပိုၵ်းယဝ်ႉ လႄႈ ဢမ်ႇၸၢင်ႈလၢတ်ႈၵႂၢမ်းသင် ဢၼ်ဝႃႈၼၼ်ႉ တေပဵၼ်တႄႉယူႇၶႃႈႁိုဝ်ၼႆ ၶိုၼ်းထွမ်ႇတူၺ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႃႈလိၼ်ဢၼ်တီႈၶဝ်မိူဝ်းၵုမ်းၵမ်ဝႆႉၼၼ်ႉ ဢၼ်ပဵၼ်ၵူၼ်းလူင် SSPP ၶူဝ်းၶဵဝ်ၼၼ်ႉ ပဵၼ်တႆးယူႇၵေႃႈ ဢမ်ႇႁတ်းတွပ်ႇႁတ်းထဵင် ၶေႃႈၸီႉသင်ႇ ၸုမ်းသိုၵ်းဝႃႉ ဢၼ်ပဵၼ်ၸဝ်ႈၸေႃးမိူင်းၼၼ်ႉလႃးလႃး။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈ တွပ်ႇထဵင်မႃး ပေႃးၼႆၸိုင် တီႈယူႇမၼ်းတေမီးတီႈလဵဝ်၊ ဢမ်ႇၼၼ်ၵေႃႈ တေပဵၼ်တီႈပႃႇႁဵဝ်ႈႁႃႉ၊ ဢမ်ႇၼၼ် တေပဵၼ်တီႈၼၢင်းတႃႉတူၵ်းၼၼ်ႉၼႆ။ ဢၼ်ၼႆႉ ၵူၼ်းလူင်ဝၢၼ်ႈႁႆး တိုၼ်းဢမ်ႇႁတ်းတၵ်ႉသဵင်ၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဝႃႉၼႂ်းၸုမ်း 171 ပွင်ႇမႃးပၼ်ၶႃႈႁဝ်းၸၢႆးဝၼ်းၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢၼ်ပိူၼ်ႈထၢင်ႇလဵၵ်ႉတႆးႁဝ်းယူႇ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ၵွပ်ႈၼႂ်းၸုမ်းသိုၵ်းၶူဝ်းၶဵဝ် SSPP ဢမ်ႇမေႃပွင်ႇၸႂ် ဢမ်ႇမေႃႁၼ်လွင်ႈထုၵ်ႇမႅၼ်ႈ ဢမ်ႇႁၼ်လွင်ႈၸိုဝ်ႈသႂ်ၸိူဝ်းၼႆႉသေ ၸင်ႇႁဵတ်းႁႂ်ႈပိူၼ်ႈထၢင်ႇလဵၵ်ႉတႆးမႃးယူႇ ပၢၼ်သိုပ်ႇပၢၼ်ၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်တႆးၸႅတ်ႈတႆးၸၢင်ႇလႄႈ ဢၼ်ပဵၼ်တႆးတူႉၼၼ်ႉ ပေႃးပိူၼ်ႈလႃႇၶူဝ်းၶဵဝ်ၼႆ ၶဝ်ၽိတ်းၸႂ်၊ ၸႃႉဢၼ်ပဵၼ်တႆးၸႅတ်ႈၼၼ်ႉ ၶဝ်ၽိတ်းၸႂ်ႁႅင်းၼႃႇ ၶိုတ်းလႃႇ ထႃႈပွင်ႉပၼ်ဝႃႈ ပဵၼ်ၸႂ်ၶူဝ်းလၢႆးၼႆသေ တႃႇတေၵႄႈလိတ်ႈလွင်ႈပၼ်ႁႃ တႆးတေႃႇတႆး ဢၼ်ဝႃႈၼၼ်ႉ မၼ်းဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်ယူႇပႃႈတႂ်ႈၶေႃႈၸီႉသင်ႇ ၸုမ်း 171 ဝႃႉ UWSA မိူင်းတူၼ် ပဵၼ်ၸဝ်ႈၸေႃးမိူင်း ၽူႈဢွၼ်ႁူဝ်ၼၼ်ႉၼႆႉ ၵမ်းၼႆႉ ဢၼ်ပဵၼ်ၽူႈဢွၼ်ႁူဝ် SSPP တေလႆႈၵူမ်ႈႁူဝ် ႁပ်ႉၽႃႇတိၼ်မၼ်းၸဝ်ႈယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉ ဢၼ်ၼႆႉ လုၵ်ႈၼွင်ႉတပႄးမၼ်းၸဝ်ႈ လၢတ်ႈပၼ်တၢင်းႁၼ်ထိုင် ၶၢဝ်ႇၸၢႆးဝၼ်းမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ထွမ်ႇတူၺ်းလီလီၶႃႈၼႃႈ။ လွင်ႈတၢင်းၸိူဝ်းၼႆႉ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉ မႅၼ်ႈယူႇႁႃႉ ဢမ်ႇမႅၼ်ႈၼႆ ၶိုၼ်းဝူၼ်ႉတူၺ်းၶႃႈၼႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇထႅင်ႈၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ် သိုၵ်းထႆးၶဝ် ပိၼ်ႇပႅတ်ႈမေႃႈၶဝ်ႈဝႃႉ UWSA လႄႈ ပိၼ်ႇပႅတ်ႈမေႃႈၶဝ်ႈၸုမ်းသိုၵ်းၶူဝ်းၶဵဝ် SSPP ၼႆၶႃႈၼေႃႈ။ ဢၼ်ၼႆႉၵေႃႈ တပ်ႉပႂ်ႉလႅၼ်လိၼ်ထႆး ထူပ်းႁၼ်ယႃႈမႃႉ 15 ထူင် ဢၼ်မူၵ်းသိူင်ႇဝႆႉၼႂ်းထိူၼ်ႇ ႁိမ်းလႅၼ်လိၼ်ထႆး။ ဝၼ်းထီႉ 14 6 လိူၼ် ပီ 2025 မွၵ်ႇၵႄႈထိူၼ်ႇ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇထႆးဢွၵ်ႇဝႆႉဝႃႈ ၽွင်းၸဝ်ႈၼႃႈတီႈ တပ်ႉပႂ်ႉလႅၼ်လိၼ် ႁူမ်ႈၵၼ်တူင်ႉၼိုင်လဵပ်ႈယၢမ်း ၸွမ်းႁိမ်းလႅၼ်လိၼ် ၼႂ်းၸႄႈဝဵင်းမႄႈၽႃႉလူင် ဢၼ်တေႃႇၼႃႈၵၼ်တင်း တပ်ႉပၢင်သဝ်း သိုၵ်းမၢၼ်ႈ ႁိမ်းၼႃႈလိၼ်ဝႃႉၼၼ်ႉ လႆႈထူပ်းႁၼ်ထူင်ယႃႈမဝ်းၵမ် သိူင်ႇမူၵ်းဝႆႉ ပဵၼ်ၵွင်လူင်ဝႆႉ တႃႇ 15 ထူင်သေ လၢမ်းၶၢတ်ႈဝႆႉဝႃႈ ပဵၼ်ယႃႈမႃႉတင်းမူတ်း လႅပ်ႈတေ ဢမ်ႇယွမ်း 4 လၢၼ်ႉမဵတ်ႉ 400,000 မဵတ်ႉ ယွၼ်းၼွမ်းၶႃႈ။ 4 လၢၼ်ႉမဵတ်ႉ ဝႃႈၼႆ။ ဝၼ်းထီႉ 14 6 လိူၼ် ပီ 2025 မိူဝ်ႈၼႆႉ ၸဝ်ႈၼႃႈတီႈ တပ်ႉႁူမ်ႇလူမ်ႈလႅၼ်လိၼ်ထႆး ဢွၵ်ႇလဵပ်ႈယၢမ်းယူႇၸွမ်း သၢပ်ႇလႅၼ်လိၼ်မိူင်းထႆးမိူင်းမၢၼ်ႈ ၼႂ်းပိုၼ်ႉတီႈဢိူင်ႇထိူတ်ႉထႆး ၸႄႈဝဵင်းမႄႈၽႃႉလူင် ၸႄႈတွၼ်ႈၵဵင်းႁၢႆး ၸႄႈတွၼ်ႈၵဵင်းႁၢႆးၼၼ်ႉ ထူပ်းဢွင်ႈႁွႆး ဢၼ်ၽိတ်းပိူင်ႈလီထၢင်ႇထိူမ်ဝႆႉလႄႈ မိူဝ်ႈဢွၵ်ႇၵူတ်ႇထတ်းတူၺ်းၵႂႃႇထိုင် ၼႂ်းပိုၼ်ႉတီႈ ဝၢၼ်ႈလေႃႉဝၢင်း မူႇ 7 ဢိူင်ႇထိူတ်ႉထႆးၼၼ်ႉ လႆႈႁၼ်ထူင်ဢၼ်ဢဝ်ယိူဝ်ႈယႃႈ ပူဝ်ႉႁူမ်ႇသိူင်ႇဝႆႉ တႂ်ႈတူၼ်ႈမႆႉ လႄႈ မႆႉသၢင်ႈၼၼ်ႉ လၢႆလၢႆထူင်ၼႆယူႇယဝ်ႉ။ ၵွပ်ႈၼၼ်လႄႈ ၸဝ်ႈၼႃႈတီႈၶဝ် ၸင်ႇၵပ်းသိုပ်ႇ ၸင်ႇၵပ်းသၢၼ်ၵၼ်တင်း ၸဝ်ႈၼႃႈတီႈလၢႆလၢႆၽၢႆႇ ႁူမ်ႈၵၼ်သေ ၶဝ်ႈၵူတ်ႇထတ်းတူၺ်း လႆႈႁၼ်ယႃႈမႃႉၵမ်ႈၼမ် ဢၼ်လတ်းႁဵတ်းပဵၼ်ထူင်ပိူဝ်ႉၼၼ်ႉ တင်းမူတ်း 15 ထူင် ဢၼ်မီးယႃႈမႃႉသႂ်ႇတဵမ်ဝႆႉၵူႈထူင် ၼိုင်ႈထူင် 300,000 မဵတ်ႉ တႃႇ 10 ထူင်ထႅင်ႈ ႁႃႈထူင်ပိူဝ်ႉၼၼ်ႉ မီးယႃႈမႃႉ ၼိုင်ႈထူင်လႃႇ 200,000 မဵတ်ႉ ႁူမ်ႈတင်းမူတ်း မွၵ်ႈ 4 လၢၼ်ႉမဵတ်ႉသေ ၵဵပ်းဢဝ်ပဵၼ်လၵ်းထၢၼ် တႃႇသိုပ်ႇၽၢၵ်ႇၵၢၼ်ၵူတ်ႇထတ်းၵႂႃႇထႅင်ႈၼႆယူႇယဝ်ႉ။ ၸွမ်းလႅၼ်လိၼ်ဢၼ်လၢတ်ႈမႃးပႃႈၼိူဝ်ၼႆႉ ပဵၼ်တီႈဢၼ်မီးတပ်ႉပၢင်သဝ်းသိုၵ်းမၢၼ်ႈ တပ်ႉၶွင် တပ်ႉသီၶဵဝ် ဢၼ်မီးၸမ် တပ်ႉသီၶဵဝ် ဢၼ်မီးၸမ် ပိုၼ်ႉတီႈၼႃႈလိၼ်ဝႃႉၵုမ်းၵမ် မိူဝ်ႈၵွၼ်ႇပူၼ်ႉမႃးၼၼ်ႉ သိုၵ်းမၢၼ်ႈယၢမ်ႈဢဝ်ႁဵတ်းပဵၼ်တီႈတင်ႈၶဝ်သေ လေႃႇတိုၵ်းတေႃး တပ်ႉသိုၵ်းၸိုင်ႈတႆး RCSS/SSA ၽၢႆႇၼိုင်ႈတၢင်းၼိုင်ႈၵေႃႈ ၼႃႈလိၼ်တၢင်းၽၢႆႇသၢႆႉ လႅၼ်လိၼ်ထႆး ၶဝ်ႈၼႂ်းလိုၵ်ႉၵႂႃႇၼၼ်ႉ ပဵၼ်ၼႃႈလိၼ်ၽွင်းငမ်း ၼႃႈလိၼ်ၶိုၵ်ႉတွၼ်းမၢႆ 1 ၼႃႈလိၼ်ၶိုၵ်ႉတွၼ်းမၢႆ 2 သိုၵ်းဝႃႉပွတ်းၸၢၼ်းသေ ၸွမ်းလႅၼ်လိၼ်ၼၼ်ႉ မီးၸၢဝ်းၶိူဝ်းလၢႆၸၢဝ်းၶိူဝ်း ဢၼ်ပႂ်ႉၵိၼ်ၸၢင်ႈ ဢဝ်ပုၼ်ႈၽွၼ်း လၵ်ႉလွမ်တေႃႉသူင်ႇယႃႈမဝ်းၵမ် ၶၢမ်ႈလႅၼ်လိၼ် ၶဝ်ႈၸူးတၢင်းၾင်ႇထႆးၼႆယူႇယဝ်ႉ။ ပုင်ႇၽၢင်ႁၢင်ႈ ဢၢင်ႈဢိင်ဢဝ်တီႈငဝ်းလႅင်းၶုၼ်မႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းမႃးတူၺ်းၸွမ်းငဝ်းလၢႆးဢၼ်ၼႆႉၼႆႉ ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ ပီႈၼွင်ႉၶဝ်ၶိုၼ်းၵႂႃႇထတ်းတူၺ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈထတ်းမႃးလႄႈ ဢၼ်ၶၢဝ်ႇမႃးၸိူဝ်းၼႆႉၼႆႉ တေပဵၼ်လွင်ႈတႄႉ ဢၼ်မီးဝႆႉၼႂ်းၼႃႈလိၼ် ဢၼ်တီႈဝႃႉၵုမ်းၵမ်ၼၼ်ႉ ပဵၼ်ယႃႈမႃႉယႃႈၶၢဝ် ယႃႈဢီးလၢႆလၢႆၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈလႃႇ ပီႈၼွင်ႉၶဝ်။ ပဵၼ်ၸိူင်ႉႁိုဝ်လႃႇ ပီႈၼွင်ႉႁဝ်းၶဝ်။ လီႁႃႉဢမ်ႇလီ မီးႁႃႉဢမ်ႇမီးၼႆ တူၺ်းလီလီၶႃႈ လွင်ႈတၢင်းၸိူဝ်းၼႆႉ။ ပေႃးမႃးႁၼ်ၼႃႈၶူးၶဵဝ် လၵ်ႉသၢႆၾႆးၵေႃႈ ဢမ်ႇၶူဝ်ၵေႃႈ ဢမ်ႇယဵၼ်လႆႈၼေႃႈ။ ၸၢင်ႈမႃးႁိုဝ်တႄႉၼႃႇ။ ၸၢင်ႈဝႃႈတႄႉၶႃႈၼေႃႈ ၵူၼ်းႁဝ်းၼႆႉၵေႃႈ။ ဢေႃႈၶႃႈ ဢၢႆႈဝႃႉၼႆႉၵေႃႈ မႃးထႅင်ႈၶႃႈၼႃႈ။ ႁဝ်းလႆႈၵုမ်းၵမ် ယဵပ်ႇႁူဝ်ၵူၼ်းလူင်တႆးသူဝႆႉ ၵူႈၵေႃႉယဝ်ႉ။ ယႃႇပေထၢင်ႇဝႃႈ တေလႆႈၶိုၼ်းလႃႇ ၼႂ်းၼႃႈတီႈဢုပ်ႉပိူင်ႇၼႆႉၼႆၼေႃႈ။ ၼႂ်းၼႃႈတီႈဢုပ်ႉပိူင်ႇ SSPP ဢၼ်ဝႃႈၼၼ်ႉ ၼွၼ်းၽၼ်ဢဝ်လႃႈ ၼႆဝႃႈၼေႃႈ။ တေၸႂ်ႈတႄႉယူႇၼေႃႈမႃး ပဵၼ်ၸိူင်ႉႁိုဝ်လႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမၼ်းလၢတ်ႈမႃးၸိူဝ်းၼႆႉၵေႃႈ တေပဵၼ်လွင်ႈတႄႉၶႃႈၼႃႈ။ ၵွပ်ႈပိူဝ်ႈဝႃႈ ပေႃးမၼ်းဢမ်ႇၸႂ်ႈလွင်ႈတႄႉၵေႃႈ မၼ်းၵေႃႈတေဢမ်ႇလၢတ်ႈမႃးလႆႈၶႃႈၼႃႈ။ တီႈဢၢႆႈၸိုဝ်ႈၽဵတ်ႉမၼ်းၼႆႉဝႃႈ တီႈၸႃႇမိၼ်းၼႆၶႃႈၼေႃႈ၊ တႃႇတေႃႇၼႆၶႃႈဝႃႈၼေႃႈ။ ၸိုဝ်ႈၽဵတ်ႉမၼ်း ဢၢႆႈဝႃႉၵေႃႉၼၼ်ႉ ဢၼ်တီႈလၢတ်ႈမႃးၼႆႉၶႃႈ ၸႂ်ႈဝႃႈၼၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းမိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၼွင်ၼႆႉၵေႃႈ ဝႃႉ UWSA တႄႉ ဢမ်ႇၵိုတ်းသင်ၼမ်ယဝ်ႉ။ ၵူၺ်းၵႃႈဝႃႈ ဢၼ်တီႈႁဝ်းၸႂ်ႉၶဝ်ပႂ်ႉဝႆႉၼၼ်ႉၼႆႉ ပဵၼ်ၸုမ်းသိုၵ်းၶူဝ်းၶဵဝ် SSPP ၼႆၶႃႈၼေႃႈ။ ဢၼ်ၼႆႉပွင်ႇဝႃႈၸိူင်ႉႁိုဝ်ၼၼ်ႉ ဢၼ်ၼႆႉၵေႃႈ ၶႃႈၵေႃႈဢမ်ႇႁူႉၶႃႈၼႃႈ။ ၵွပ်ႈပိူဝ်ႈဝႃႈ လွင်ႈတႄႉၼၼ်ႉ ပဵၼ်ၸိူင်ႉႁိုဝ်ၵေႃႈဢမ်ႇႁူႉ။ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉၼႆၵေႃႈ ၶိုၼ်းၵႂႃႇမူၼ်ႉမႄးဢဝ်ၶိုၼ်းၵၼ်ၼႃႈ ၼႂ်းၸုမ်းၶူဝ်းၶဵဝ် SSPP ႁဝ်း။ သင်ဝႃႈ ၸႂ်ႈႁိုဝ် ဢမ်ႇၸႂ်ႈၼႆၵေႃႈ ၶိုၼ်းလၢတ်ႈမႃးပၼ်ဢိတ်းၵေႃႈလႆႈၶႃႈၼႃႈ။ ၵူၺ်းၵႃႈ ဢၼ်ပဵၼ်လုၵ်ႈ ႁိုဝ်ပဵၼ်လၢၼ်သိုၵ်းၶူဝ်းၶဵဝ် ဢၼ်ယူႇတႂ်ႈတၢင်းမိူင်းထႆးၼၼ်ႉၼႆ ၶႂ်ႈၽၢၵ်ႇဝႆႉပၼ်ဢိတ်းၶႃႈၼေႃႈ။ ယႃႇပေၵျႃႉ ယႃႇပေႁၢႆႉ ယႃႇပေၶႅၼ်ႇ။ ဝၼ်းၼိုင်ႈမႃး ဢၼ်သူၼႄဝႃႈပဵၼ်ၸိူဝ်းၶူဝ်းလၢႆးၼၼ်ႉ လႅပ်ႈတေႁၢႆႉႁႄသူၵေႃႈလႆႈ။ ဢၼ်ပိူၼ်ႈဢမ်ႇႁဵတ်းၼၼ်ႉ ပိူၼ်ႈထွမ်ႇၶေႃႈၵႂၢမ်းတြႃးလႄႈ ၶေႃႈၵႂၢမ်းဢၼ်ဝႃႈ ႁဝ်းပဵၼ်တႆး ႁဝ်းမႃးႁႃၵိၼ်မိူင်းပိူၼ်ႈ ဢၼ်ဝႃႈၼၼ်ႉၵူၺ်း။ ဢမ်ႇၸႂ်ႈဝႃႈ ပိူၼ်ႈၵူဝ်သူလႄႈ ပိူၼ်ႈၶႂ်ႈႁဵတ်း။ လွင်ႈတၢင်းႁၢႆႉၼၼ်ႉ ပိူၼ်ႈတေလႅပ်ႈႁၢႆႉႁႂ်ႈသူၵေႃႈလႆႈၼႃႇ။ ဢၼ်ၼႆႉၵေႃႈ ၽၢၵ်ႇဝႆႉႁႂ်ႈဝူၼ်ႉၼႆၶႃႈၼေႃႈ၊ ၽၢၵ်ႇဝႆႉႁႂ်ႈသဵၼ်ႈၸႃး။ မိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းဢၼ်ပွတ်းပွတ်းၼႆႉသေ တေမႃးတေႃႇတႆႇပီႈၼွင်ႉၶဝ်ၵႂႃႇ ၶၢဝ်းယၢမ်းဢၼ်ၸိူင်ႉၼႆၵူၺ်းၼႆၶႃႈၼေႃႈ။ ယိၼ်းၸူမ်းၼႆ မႂ်ႇသုင်ၵူႈၵေႃႉၶႃႈ။